မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 20 လိူၼ်ထီႉ 3 ပီ 2023 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢိင်းၵလၢၼ်ႇ FA ၶပ်ႉ ၶၼ်ႉတွၼ်ႈ ၶွတ်ႉတႃႇၾၢႆႇၼႄႇ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ၶၼ်ႉတွၼ်ႈပႅတ်ႇၸုမ်း ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶႄႉၶဵင်ႇၵၼ် ၶူပ်ႉတင်းမူတ်း ၼႆၶႃႈၼေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ ဢွၼ်တၢင်း ၼႆၶႃႈၼေႃႈ။ မိူဝ်ႈၶမ်ႈဝႃး မႅၼ်းၶျႅတ်ႉသတႃႇ သီးတီးၵေႃႈ ဢဝ်ပေႉၵူဝ်းၶၢတ်ႇ မိူၼ်ၸိူင်ႉၼင်ႇ ပၢၼ်ႇလီႇၼၼ်ႉၵႂႃႇ 6-0။ သျႅပ်ႉၾီးလ် ယူႇၼၢႆႉတႅတ်ႉၵေႃႈ ဢဝ်ပေႉ ၾူးလမ်းၵႂႃႇ 2-3။ ပရၢႆႉတၼ်ႇၵေႃႈ ဢဝ်ပေႉၵူဝ်းၶၢတ်ႇ မိူၼ်ၸိူင်ႉၼင်ႇ ၵရိမ်ႇပီႇၼၼ်ႉၵႂႃႇ 5-0 မိူၼ်ၵၼ်။ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ၾူးလမ်းၼၼ်ႉၵႂႃႇ 3-1 ၼႆၶႃႈဢေႃႈ။ ၽူႈဢွၼ်ပေႉၼၼ်ႉၵေႃႈ တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႉတွၼ်ႈ သီႇမီႇၾၢႆႇၼႄႇ ဢမ်ႇၼၼ်ၵေႃႈ ၶၼ်ႉတွၼ်ႈသီႇၸုမ်း ၼႆၶႃႈၼေႃႈ။ ၽူႈဢွၼ်သုမ်းၼၼ်ႉၼႆၵေႃႈ တေလႆႈတူၵ်းရွပ်ႈၵႂႃႇ ၼႆၶႃႈၼေႃႈ။ ၼႂ်းၶၼ်ႉတွၼ်ႈသီႇၸုမ်း ဢမ်ႇၼၼ်ၵေႃႈ ႁွင်ႉဝႃႈ သီႇမီႇၾၢႆႇၼႄႇၼၼ်ႉၵေႃႈ လႆႈၶတ်းလိူၵ်ႈ ၸူၵ်းဢဝ်ၺႃးၵၼ်ယဝ်ႉ ၼႆၶႃႈၼေႃႈ။ ၵေႃႈပဵၼ် ပရၢႆႉတၼ်ႇ တေၺႃးၵၼ်တင်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ၊ မႅၼ်းၶျႅတ်ႉသတႃႇ သီးတီးၵေႃႈ တေၺႃးၵၼ်တင်း သျႅပ်ႉၾီးလ် ယူႇၼၢႆႉတႅတ်ႉ ၼႆၶႃႈဢေႃႈ။ ၼႂ်းၶၼ်ႉတွၼ်ႈသီႇၸုမ်း ဢမ်ႇၼၼ်ၵေႃႈ ႁွင်ႉဝႃႈ သီႇမီႇၾၢႆႇၼႄႇၼႆႉၵေႃႈ တေၶႄႉၶဵင်ႇၵၼ် ၼႂ်းဝၼ်းထီႉ 22 လိူၼ်ထီႉ 3 ပီ 2023 ၼႆၶႃႈၼေႃႈ။ ၵေႃႈမႃးၶၢဝ်းယၢမ်း 9 မူင်း ၼႆၶႃႈၼေႃႈ။ ၼႂ်းၶၼ်ႉတွၼ်ႈၾၢႆႇၼႄႇၼၼ်ႉသမ်ႉ တေၶႄႉၶဵင်ႇၵၼ် ဝၼ်းထီႉ 3 လိူၼ်ထီႉ 4 ပီ 2023 ၼႆၶႃႈၼေႃႈ။ မၢင်ၽဝ်ႇ ႁဝ်းၶႃႈတေလႆႈႁၼ် မႅၼ်းၶျႅတ်ႉသတႃႇ တႃႇပီႇမႅတ်ႉၶျ်ၵေႃႈ ပဵၼ်လႆႈ ၼႆၶႃႈၼေႃႈ။ ၵေႃႈပဵၼ် မႅၼ်းၶျႅတ်ႉသတႃႇ သီးတီး လႄႈ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ တေမႃးၺႃးၵၼ် ၼႂ်းၶၼ်ႉတွၼ်ႈၾၢႆႇၼႄႇၵေႃႈ ပဵၼ်လႆႈ ၼႆၶႃႈၼေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ဝူၼ်ႉၸိူင်ႉႁိုဝ်လႄႈ တေပဵၼ်ၵႂႃႇလႆႈယူႇႁႃႉၼႆၵေႃႈ ၶဝ်ႈမႃးၶွမ်းမႅၼ်ႉ လၢတ်ႈတေႃႇၵၼ်လႆႈယူႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းဝႆႉ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈၾၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီ ၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။